ယၢမ်းၼႆႉ တၢင်းလီၵုသူဝ်ႇ လႆႈႁဵတ်းၶူဝ် ၵၢႆႇၶဝ်ႈႁွတ်ႈၼႂ်းမူႇဝၢၼ်ႈ ပီႈၼွင်ႉတႆး ၼႆႉ ပီႈၽွင်းၶဝ်လႆႈႁဵတ်းၵုသူဝ်ႇမင်ႇၵလႃႇယဝ်ႉသေလႄႈ ယွၼ်းႁႂ်ႈပီႈၽွင်းႁဝ်းလၢတ်ႈထိုင် တၢင်ႇထိုင်ၼမ်ႉၸႂ် ယဝ်ႉၵေႃႈ ပွင်ႇၶၢဝ်ႇပီႈၼွင်ႉတႆး ဢၼ်မႃးသိုဝ်ႉဢွင်ႈတီႈယူႇၵၼ်ၼႆႉၼႆၶႃႈၼေႃႈ။ သူင်ၶႃႈၼေႃႈ မႂ်ႇသုင်ၵူႈၵေႃႉၵူႈၸဝ်ႈ တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ဢၼ်ႁဝ်းၶႃႈလႆႈမႃးတႄႇဝၢၼ်ႈမိူဝ်ႈၼႆႉၼႆၵေႃႈ ႁဝ်းၶႃႈၵေႃႈလႆႈၽိတ်ႈမွၵ်ႇၽူႈယႂ်ႇၵူၼ်းလူင် ၼႂ်းဝၢၼ်ႈ ၼႂ်းဢိူင်ႇ မႃးပဵၼ်သၢၵ်ႈသေႇႁဝ်းၶႃႈ။ ဢၼ်ႁဝ်းၶႃႈလႆႈမႃးယူႇတီႈၼႆႈၼႆၵေႃႈ ၼင်ႇႁိုဝ်ဝၼ်းၼႃႈဝၼ်းတႃမႃး ႁဝ်းၶႃႈ ပီႈၼွင်ႉတႆးႁဝ်း ပေႃးတေမီးၼႃႈမီးတႃၵႂႃႇၼၼ်ႉ မိူဝ်ႈၼႆႉၵေႃႈ ပိူၼ်ႈၵေႃႈလႆႈမႃးပိုတ်ႇၽုၺ်ႇပၼ် ၶူဝ်သဵၼ်ႈတၢင်းမႂ်ႇ ၶူဝ်ငိုၼ်းၶူဝ်ၶမ်းႁဝ်းၶႃႈၼေႃႈ။ ဢေႃႈၶႃႈ ႁႂ်ႈပိူၼ်ႈႁပ်ႉႁူႉၸွမ်းႁဝ်းၶႃႈႁေ ဢၼ်ႁဝ်းၶႃႈမႃးယူႇၵႃႈၼႆႈၵေႃႈ ႁဝ်းၶႃႈဢမ်ႇလႆႈမႃးလၵ်ႉယူႇလွမ်ယူႇ ႁဝ်းၶႃႈမႃးယူႇယွမ်ႇယၢင်ႇထုၵ်ႇတွင်ႉ ၸွမ်းပၵ်းပိူင်မၢႆမီႈမိူင်းပိူၼ်ႈၶႃႈၼေႃႈ။ ဢၼ်မႃးယူႇၸွမ်းႁဝ်းၶႃႈ ပေႃးလႆႈမၼ်ႈၸႂ်ဝႃႈ ႁဝ်းၶႃႈမႃးႁဵတ်းၵႃႈၼႆႈၼၼ်ႉ ဢမ်ႇၸႂ်ႈလၵ်ႉသိုဝ်ႉလွမ်ၶၢႆ ဢမ်ႇမီးဝႃႈ ဢမ်ႇၸႂ်ႈၶႃႈၼေႃႈ။ မီးဢေႃႈၵေႃႈ မူႇဝၢၼ်ႈၵေႃႈ ႁႂ်ႈမၼ်းထုၵ်ႇၸွမ်းပၵ်းၸွမ်းပိူင် ၼင်ႇႁိုဝ်ႁဝ်းၶႃႈတေလႆႈယူႇယဵၼ်ယၢဝ်းၶၢဝ်းၵႆ ယူႇလႆႈၵတ်းၵတ်းယဵၼ်ယဵၼ် တႃႇတေပဵၼ်ဢဵၼ်ႁႅင်းမိူင်းၼိုင်ႈမိူင်းၵႂႃႇၼၼ်ႉ ႁဝ်းၶႃႈၵေႃႈ မိူဝ်ႈၼႆႉၵေႃႈ လႆႈႁဵတ်းၸွမ်းၼင်ႇၼႃႈတီႈႁဝ်းၶႃႈလႆႈႁဵတ်း ႁဵတ်းၼမ်ႉမႄႈတႄႉ လဵၵ်ႉလဵၵ်ႉဝႆႉ ႁဝ်းႁဵတ်းႁႂ်ႈၵႂၢင်ႈႁႂ်ႈယႂ်ႇၶိုၼ်ႈမႃး ၼင်ႇႁိုဝ်ပေႃးတေပဵၼ်ၶူဝ်ၵၢႆႇၶၢမ်ႈလႆႈၼၼ်ႉ ႁဝ်းၶႃႈၵေႃႈလႆႈၶတ်းၸႂ်ႁဵတ်းမႃး တႃႇပီႈၼွင်ႉၽင်ႇတၢင်းပုၼ်ႉ ပီၵၢႆပိူၼ်ႈ ပီၵၢႆၵေႃႈဢမ်ႇၸႂ်ႈၶႃႈ ၼႂ်းလိူၼ်မုၵ်ႉ တင်ႈတႄႇလိူၼ်မုၵ်ႉၵလႃး လိူၼ် 1 မႃးၼၼ်ႉၶႃႈၼႃႇ ႁဝ်းၶႃႈလႆႈၶၢႆၽင်ႇတၢင်းပုၼ်ႉ ႁဝ်းၶႃႈဝႃႈတေႁဵတ်းၶူဝ်ၶၢမ်ႈပၼ်ၵႃႈၼႆႉ ႁၢင်ႈလီလီၼႆ ဝၼ်းၼႆႉႁဝ်းၶႃႈၵေႃႈလႆႈႁဵတ်းၸွမ်းတၢမ်ၼႃႈတီႈႁဝ်းလႆႈလၢတ်ႈပၼ် မိူဝ်ႈၽုၵ်ႈမိူဝ်ႈႁိုဝ်းမိူဝ်ႈၼိုင်ႈမႃးၵေႃႈ ႁဝ်းၶႃႈတေလၢတ်ႈဝႃႈ တေဢဝ်ၾႆးၾႃႉလူင်ၶဝ်ႈပၼ်ၼေႃႈ။ တေဢဝ်ၾႆးၾႃႉလူင်ၶဝ်ႈပၼ်ၼေႃႈ။ ဢၼ်တီႈပီႈၼွင်ႉႁဝ်းၶဝ်ၶႂ်ႈမီးၼၼ်ႉ ႁဝ်းၶႃႈၵေႃႈတေလႆႈႁဵတ်းပၼ်ၼေႃႈ။ တႄႉၼႆႉ ၼိုင်ႈ ၵွပ်ႈပိူဝ်ႈဝႃႈ လႆႈပႂ်ႉငိုၼ်း၊ သွင် ပႂ်ႉၶၢဝ်းယၢမ်း၊ ၵွပ်ႈပိူဝ်ႈဝႃႈ ၼင်ႇႁိုဝ်မၼ်းၶၢဝ်းယၢမ်းတီႈမေႃႇသူမ် တီႈဢၼ်ႁဝ်းၶႃႈထုၵ်ႇလႆႈၵိုင်ႇလီၵိုင်ႇပဵၼ်ၼေႃႈ။ ႁဝ်းၶႃႈမႃးတႄႇၵႃႈၼႆႉ ဢဝ်ၵၼ်ဝႃႈပႃးၵၼ်ပဵၼ် ၼင်ႇႁိုဝ်ႁဝ်းၶႃႈပေႃးတေၼီႈဝႃႈၽၢၵ်ႇပွမ်ၵၼ် ၸွႆႈၵၼ်ၵႂႃႇဝၼ်းလိုၼ်းမိူဝ်းၼႃႈၼၼ်ႉ ၽၢၵ်ႇထိုင်ပီႈၼွင်ႉႁဝ်းၶဝ် ၸိူဝ်းဢၼ်မီးၼမ်ႉၸႂ်ၶႂ်ႈမႃးယူႇၸွမ်းႁဝ်းၼၼ်ႉ ဢေႃႈၶႃႈ မႂ်ႇသုင် မႂ်ႇသုင်ၶႃႈၼေႃႈ။ ၵပ်းတၢင်းၽဵတ်ႉ တၢင်းယူႇထုပ်ႉ In Love Tai Channel ၶႃႈၼေႃႈ။ ဢေႃႈၶႃႈ ၽၢၵ်ႇထိုင်ၵူႈၵေႃႉၶႃႈ။ မိူဝ်ႈၼႆႉႁဝ်းၶႃႈၵေႃႈ လႆႈဝႃႈပဵၼ်ၵုသူဝ်ႇၶွင်တႆးႁဝ်းၶႃႈၼေႃႈ။ ႁဝ်းၶႃႈၵေႃႈလႆႈမႃးႁဵတ်းၵၢၼ်လီၵုသူဝ်ႇၸွမ်းၵၼ်ႁေၵေႃႈ လႆႈမႃးပိုတ်ႇၶူဝ်ပိုတ်ႇတၢင်းႁေၵေႃႈ မိူဝ်ႈၼႆႉၵေႃႈပဵၼ်ယဝ်ႉတူဝ်ႈလီငၢမ်းၵႂႃႇၶႃႈၼေႃႈ။ ႁဝ်းၶႃႈၵိုတ်းၵၼ် ၼိုင်ႈ သွင် သၢမ် ႁဝ်းၶႃႈတေလႆႈႁဵတ်းပၼ်ၵႂႃႇၼၼ်ႉ ပဵၼ်ပုၼ်ႈၽွၼ်း ႁဝ်းၶႃႈတေလႆႈႁဵတ်းၵႂႃႇပၼ် လုၵ်ႈဝၢၼ်ႈလုၵ်ႈသူၼ်ႁဝ်းၶႃႈၼေႃႈ။ ဢေႃႈၶႃႈ ဢၼ်ၸွမ်းၼင်ႇပိူင်မီးပိူင်ၵိူတ်ႇၼၼ်ႉၶႃႈ။ ဢေႃႈၶႃႈ။ ယွၼ်းတွင်ႈတၵ်ႉပီႈၼွင်ႉၶဝ် မိူဝ်ႈဝၼ်းၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2021 ဢၼ်ႁဝ်းၶႃႈၸုၵ်းယူႇၵႃႈၼႆႉပဵၼ်မူႇဝၢၼ်ႈ ယူႇတီႈ ၶျုမ်းၶျူၼ်းပႃႇၽႆႇ ၵဵင်းမႆႇၼႆႉၶႃႈၼႃႇ။ ဢၼ်ပဵၼ်တီႈဢွင်ႈၶၢႆ ပုၼ်ႈတႃႇမၢၼ်ႈမိူဝ်းၼႃႈ တီႈပဵၼ်မူႇဝၢၼ်ႈပီႈၼွင်ႉတႆး ဢၼ်ဝႃႈၼၼ်ႉၶႃႈ။ ဝၼ်းၼႆႉပဵၼ်ဝၼ်းလီဝၼ်းမင်ႇၵလႃႇ လႆႈမႃးႁဵတ်းၵၢၼ်ၽုၺ်ႇၶူဝ်ၼႆႉၶႃႈၼႃႇ ၽုၺ်ႇၶူဝ် မိတ်ႈတၽၢပ်ႈ တႆးထႆးဝၢၼ်ႈၽႆႇ ဢၼ်ၼႆႉၵေႃႈပဵၼ်တၢင်းလီ ပဵၼ်ၵၢၼ်ၽုၺ်ႇႁဵတ်းမင်ႇၵလႃႇတၢင်းလီ ပၼ်ၸိူင်ႉၼင်ႇ ယွၼ်းဢဝ်ၶၢဝ်ႇငၢဝ်းမႃးသိုပ်ႇလၢတ်ႈ ႁႂ်ႈပီႈၼွင်ႉၶဝ်လႆႈႁူႉႁၼ်ထိုင် ဝၼ်းၼႆႉပဵၼ်ၵၢၼ်ႁဵတ်းၵုသူဝ်ႇမင်ႇၵလႃႇတၢင်းလီၼႆၶႃႈ ပီႈၼွင်ႉၶႃႈ။ ၵမ်းတေမီးၽူႈယႂ်ႇၵူၼ်းလူင် อบต. อบจ. นายกเทศมนตรี ၸိူင်ႉၼႆ တေမႃးၽုၺ်ႇပၼ် ၼႆၶႃႈ။ ႁဵတ်းဝီႇတီႇဢူဝ်ႇမႃး ပုၼ်ႈတႃႇႁႂ်ႈပေႃးႁၼ်ထိုင် ၶၢဝ်ႇငၢဝ်း ဢၼ်ၸိူဝ်းပီႈၼွင်ႉၶဝ်လႆႈမႃးသိုဝ်ႉယူႇၵေႃႈလီ ၽွၼ်ႇယူႇၵေႃႈလီ မိူဝ်ႈၼႆႉ ယွၼ်းဢဝ်ၶၢဝ်ႇငၢဝ်း မႃးဢုပ်ႇလၢတ်ႈပီႈၼွင်ႉၶဝ် မီးၼင်ႇၼႆၶႃႈ။ ၸိုဝ်ႈသင်ၶႃႈ။ ဢေႃႈ ၶႃႈ ၸၢႆးၶမ်းၶႃႈ။ ဢေႃႈ သိုဝ်ႉႁိူၼ်းဝႆႉယူႇၽၢႆႇလင်ၼႆႉၶႃႈႁႃႉ ၼႂ်းမူႇဝၢၼ်ႈၼႆႉၶႃႈႁႃႉ။ ၸႂ်ႈဢေႃႈ။ ယူႇမႃးလၢႆပီယဝ်ႉၶႃႈ။ ဢေႃႈ ပီပၢႆၶႃႈ။ ဢေႃႈ ယူႇမႃးပီပၢႆၼေႃႈ။ ဢေႃႈ ပဵၼ်ႁိုဝ်ဝႆႉၶႃႈ။ ဢေႃႈ ၶႅမ်ႉလႅပ်ႈယူႇၶႃႈ ၶႅမ်ႉလႅပ်ႈယူႇၵူႈမဵဝ်းၶႃႈ။ ၶႅမ်ႉလႅပ်ႈယူႇ။ မိူဝ်ႈၼႆႉ ၶႂ်ႈယွၼ်းလၢတ်ႈထၢင်ႇ ဢၼ်ႁဵတ်းၶူဝ်ဝႆႉ ယဝ်ႉၵေႃႈ ပဵၼ်မင်ႇၵလႃႇ တွၼ်ႈပီႈၼွင်ႉတႆး ဢၼ်သိုဝ်ႉဝႆႉၵေႃႈလီ ပႆႇလႆႈသိုဝ်ႉၵေႃႈလီ တေလၢတ်ႈသင်ၽွင်ႈၶႃႈ။ ဢေႃႈ သင်ဝႃႈ ပီႈၼွင်ႉၶဝ်လႆႈႁၼ်ၼႆၵေႃႈ မႃးႁူမ်ႈၵိၼ်ႁူမ်ႈလူႇႁူမ်ႈတၢၼ်းၼႆၵေႃႈလႆႈၶႃႈၼေႃႈ။ လႄႈ တႄႉဝႃႈ မိူဝ်ႈၼႆႉပဵၼ်ဝၼ်းထမ်းမုၼ်း ၵၢင်ႉၶူဝ်တူၺ်းႁေ ၼႆဝႃႈ ၼႂ်းမူႇဝၢၼ်ႈတူၺ်းႁေ ၼႆၶႃႈဝႃႈၼႃႇ။ ဢေႃႈ ဢေႃႈ မႃးယူႇၵၼ်လၢႆလင်ၶႃးႁိူၼ်းယဝ်ႉၶႃႈ ယၢမ်းၼႆႉ။ ဢေႃႈ မီးယူႇပရမၢၼ်း 30 ၵႂႃႇၵႂႃႇၶႃႈယဝ်ႉ။ 30 ပၢႆၼေႃႈ။ ဢေႃႈ။ သိုဝ်ႉလၢႆတရၢင်းဝႃးၶႃႈ။ ဢေႃႈ ၶႃႈ တဵမ်ၼမ်ၶႃႈ 90 တရၢင်းဝႃးၶႃႈ။ ပႆႇတဵမ် 100 ယွမ်း 10 ဝႆႉၼေႃႈ။ ဢေႃႈ ယွမ်း 10။ ဢေႃႈၶႃႈ ၵေႃႈၼေႃႈ မိူဝ်ႈၼႆႉပဵၼ်ဝၼ်းမင်ႇၵလႃႇ ႁဵတ်းၵုသူဝ်ႇဝၢၼ်ႈၼႆၼေႃႈ။ ဢေႃႈ ၸႂ်ႈ။ ပီႈႁဝ်းၵေႃႈ လႆႈယူႇၼႂ်းမူႇဝၢၼ်ႈၼႆႉသေလႄႈ လႆႈမႃးႁူမ်ႈတူၺ်းၼႆၶႃႈၼေႃႈ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ ၽၢၵ်ႇတွၼ်ႈၼႃႇၶႃႈ ဢၼ်ၸိူဝ်းသိုဝ်ႉယူႇလႄႈ ပႆႇလႆႈမႃးယူႇ။ ဢေႃႈ သင်ဝႃႈ ပီႈၼွင်ႉၶဝ်ၼႆၵေႃႈ ၶႂ်ႈမႃးယူႇထႅင်ႈၼႆၵေႃႈ မီးထႅင်ႈယူႇၶႃႈၼႆႉၼႃႇ၊ မီးထႅင်ႈယူႇ မီးထႅင်ႈတင်းၼမ်ယူႇ။ သင်ဝႃႈ ၶႂ်ႈလႆႈတီႈလိၼ် ၶႂ်ႈလႆႈတီႈႁိူၼ်းတီႈယေးၼႆ ၶႂ်ႈႁိူၼ်းယေးၼႆ ၶႂ်ႈမႃးယူႇၼႂ်းမူႇဝၢၼ်ႈၼႆႉၼႆၵေႃႈလႆႈၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၶႃႈၼေႃႈ။ ဢေႃႈ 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 မႂ်ႇသုင်ၶႃႈ မႂ်ႇသုင်။ ပီႈဢၢႆႈသင်ၵေႃႈ။ ၸၢႆးၶမ်းၼႆႉၶႃႈ။ ပီႈၸၢႆးၶမ်း ပီႈၸၢႆးၶမ်းၼႆႉၶႃႈၼႃႇ။ ၼႆႉၵေႃႈ သိုဝ်ႉဝႆႉယဝ်ႉၼႆၶႃႈ ယူႇဝႆႉယဝ်ႉၼေႃႈ။ ႁိူၼ်းလင်လႂ်ၶႃႈ။ ႁိူၼ်းဢၼ်သီၶွင်ႇဢႃႈ၊ သီၶွင်ႇတၢင်းၼႂ်းပုၼ်ႉၼႆႉ ႁဝ်းပႆႇႁၼ်ၼႃႇ။ ပေႃးမီးၶၢဝ်းယၢမ်း တေလႆႈၵႂႃႇလႄႇတူၺ်းၼႆႉ။ ဢေႃႈၶႃႈ ဢေႃႈၶႃႈ။ တၢင်းၶဝ်ႈမၼ်းၼႆႉၶႃႈ တၢင်းၶဝ်ႈမၼ်းမီးယူႇဝႆႉသွင်ၽၢႆႇၼေႃႈ။ ဢၼ်ၼႆႉၵေႃႈ မႃးသိုဝ်ႉယူႇယဝ်ႉ ႁဵတ်းယဝ်ႉ သိုဝ်ႉယူႇႁဵတ်းယဝ်ႉ။ ဢၼ်ၼႆႉပဵၼ်ႁိူၼ်းပီႈၽူင်းၶဝ်ၼႆႉၶႃႈ။ ဢၼ်ၼႆႉ ၶူဝ်ဢၼ်ႁဵတ်းဝႆႉၼႃႇ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီဝၼ်းမျၢတ်ႈ မႃးႁဵတ်းမင်ႇၵလႃႇ။ မိူဝ်ႈၼႆႉ ႁဵတ်းမင်ႇၵလႃႇတၢင်းလီ။ ဢေႃႈ ယွၼ်းၽၢၵ်ႇတွၼ်ႈပီႈၼွင်ႉ ဢၼ်လႆႈမႃးပဵၼ် ၵူၼ်းယူႇၼႂ်းဝၢၼ်ႈလဵဝ်ၵၼ် ၶႂ်ႈလၢတ်ႈသင်ၶႃႈ။ ဢေႃႈ မိူဝ်ႈၼႆႉ ႁဝ်းလႆႈလူႇၵွင်းမူးငိုၼ်း ၵွင်းမူးၶမ်း ၶူဝ်ငိုၼ်းၶူဝ်ၶမ်းၼႆႉၶႃႈၼေႃႈ။ ဢၼ်တီႈလႆႈမႃးႁူမ်ႈငၢၼ်းႁဝ်းၼႆႉၵေႃႈ ႁႂ်ႈလႆႈမီးမင်ႇၵလႃႇမိူၼ်ၵၼ်ၵူႈၵေႃႉ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇၼေႃႈ။ ဢၼ်တီႈလႆႈမႃးႁူမ်ႈငၢၼ်းႁဝ်း ဢၼ်သင်ၶိုတ်းၶိုတ်းၶမ်ၶမ်ၼႆႉၵေႃႈ ႁႂ်ႈမၼ်းလပ်ႉလိုၼ်ႉၶႃႈၼေႃႈ။ မႂ်ႇသုင်ၶႃႈ ယွၼ်းၽၢၵ်ႇမီးၶႃႈၼႆႉၶႃႈ။ ဢေႃႈၶႃႈ။ ၼႆႉဢေႃႈၶႃႈၼႃႇ ပဵၼ် မႄႈပီႈၸၢႆးၽူင်းၼႆႉၶႃႈ ပီႈၼႅၼ်းမိူဝ်ႈၵႆႈၼၼ်ႉၼေႃႈ။ မႄႈပီႈၸၢႆးၽူင်း။ ပီႈၼွင်ႉၶႅၵ်ႇလိူဝ်မႃးယဝ်ႉ။ ဢၼ်ၼႆႉၵေႃႈ ပဵၼ်ၶဝ်ႈသၢၼ် တႃႇတေလူႇတၢၼ်းၼႆၶႃႈၼႃႇ၊ လူႇတၢၼ်း ၵူၼ်းဢၼ်မႃးလႄႇ မႃးႁဵတ်းၵုသူဝ်ႇၸွမ်းမိူဝ်ႈၼႆႉ။ တီႈၵၢၼ်ၼႆႉ ပဵၼ်လၢႆးၵၢၼ်လၵ်းၼေႃႈ။ ပဵၼ်ပလၢင်ႇၽၢႆႇ ပဵၼ်ပႃႇၽူင်း ပဵၼ်မႄႈၸဝ်ႈၼႆႉ ၵူႈဝၼ်းၵူႈဝၼ်း။ ครับ ขณะนี้ท่านเจ้าภาพ อ้ายสมพงษ์ สุขเครือ ก็ได้จุดเทียนธูปบูชาพระรัตนตรัย เพราะฉะนั้นบรรดาแขกพ่อแม่พี่น้องพนมมือขึ้นนะครับเด้อ ที่จะอู้อย่างนี้ต้องถามนะครับ อาจารย์ ၼႆႉ ပိူၼ်ႈတေ มันสะดวกนะเนาะ ถูก ขั้นตอน ပိူၼ်ႈ ต่อไป สักกาเรนะ ธัมมัง อะภิปูชะยามะ อิมินา สักกาเรนะ สังฆัง อะภิปูชะยามะ อะระหัง สัมมา ตะติยัมปิ สังฆัง สะระณัง คัจฉามิ ปาณาติปาตา เวระมะณี สิกขาปะทัง สะมาทิยามิ ปาณาติปาตา เวระมะณี สิกขาปะทัง สะมาทิยามิ อะทินนาทานา เวระมะณี สิกขาปะทัง สะมาทิยามิ อะทินนาทานา เวระ มุสาวาทา เวระมะณี สิกขาปะทัง สะมาทิยามิ มุสาวาทา เวระมะณี สิกขา เวระมะณี สิกขาปะทัง สะมาทิยามิ สุราเมรยะมัชชะปะมาทัฏฐานา เวระมะณี สิกขาปะทัง สะมาทิยามิ อิมานิ ปัญจะ สิกขาปะทานิ สีเลนะ สุคะติง ยันติ สีเลนะ โภคะสัมปะทา สีเลนะ นิพพุติง ยันติ ตัสมา สีลัง สาธุ สาธุ เว တိ ပတိ ပတိ ၽႃႇ ၽုတမင်ႇၵလင်ႇ တိ ပတိ ပတိ ၽႃႇႁႃႇယ သပ်ႉပသမ်ႇပတိ သိတ်ႉထိယႃႇ သပ်ႉပၽယဝိၼႃႇသႃႇယ ပရိတင်ႇ ၽုတမင်ႇၵလင်ႇ တိ ပတိ ပတိ ၽႃႇႁႃႇယ။ ပိုတ်ႇယဝ်ႉၶႃႈ ပိုတ်ႇယဝ်ႉၶႃႈ ၶူဝ်ဢၼ်ႁဵတ်းဝႆႉၶဝ်ႈ တၢင်းၶဝ်ႈမူႇဝၢၼ်ႈတႆးၼႆၶႃႈၼႃႇ ပိုတ်ႇယဝ်ႉၶႃႈ။ မီးၼႃႇယူၵ်ႉထဵတ်ႉသမုၼ်တရီႇ မႃးပိုတ်ႇပၼ်ၼႆၶႃႈ။ ဢၽိသေႇၵေ သပ်ႉပပုတ်ႉထႃႇၼင်ႇ ဢၵ်ႉၵပတ်ႉတေႃး ပမူဝ်းတတေႇ သုၼၵ်ႉၶတင်ႇ သုမင်ႇၵလင်ႇ သုပၽႃႇတင်ႇ သုၽၼိတင်ႇ သုၶၼေႃး သုမုၼ်ႉတေႃး ၸ သုယိတင်ႇ ပမ်ႇမၸႃႇရိသု ပတၵ်ႉၶိၼင်ႇ ၵႃႇယၵမ်ႇမင်ႇ ဝႃႇၸႃႇၵမ်ႇမင်ႇ ပတၵ်ႉၶိၼင်ႇ ပတၵ်ႉၶိၼင်ႇ မၼေႃးၵမ်ႇမင်ႇ ပၼိထိတေႇ ပတၵ်ႉၶိၼႃႇ ပတၵ်ႉၶိၼႃႇၼိ ၵတ်ႉတဝႃႇၼ လၽၼ်ႇတတေႇ ပတၵ်ႉၶိၼေႇ။ သႃႇထု။ ဢဝ် ရူၺ်း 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 ၶၢမ်ႈမႃးၼွႆႉ ၶၢမ်ႈမႃးၼွႆႉ ၶၢမ်ႈမႃးၼွႆႉ။ ပဵၼ်ၽိထီႇ။ မႃးလႅဝ်ႉ မႃးလႅဝ်ႉ ဢဝ် ပိုတ်ႇယဝ်ႉ ပိုတ်ႇယဝ်ႉ။ ဢဝ် ပိုတ်ႇလႅဝ်ႉ မႃးတီႈၵၼ်ၼႆႉၼေႃႈ။ ပိုတ်ႇလႅဝ်ႉၼေႃႈ။ ပိုတ်ႇလႅဝ်ႉ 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 ၶႃႈ။ လႆႈလႄႈၼႃႇ။ ၶႃႈ သၽႃမိတ်ႉတၽၢပ်ႈ ၸဝ်ႈလူင်။ ท่านนายก มีหยังอวยพรหื้อคนที่จะมาอยู่อาศัยพ่อง อ๋อ สักหน่อย ครับ สักหน่อย ก็ผมถือโอกาสนี้นะครับ ขอ พี่น้องเฮาที่จะมาอยู่ด้วยกันนี้ ขอให้มีความสุขความเจริญ ทำคิดสิ่งใดขอสมความมุ่งมาดปรารถนาครับ ทำบ้านเจียงใหม่เฮา บ้านป่าไผ่เฮา บ้านทุ่งข้าวหอมให้เจริญเจริญครับ อยู่มาค้าขึ้น ขอให้มีความสุขความเจริญตลอดไปครับ ขอบคุณครับ ก็เลี้ยงหน่อยหนึ่ง อยากจะอวยพรหรือว่ากล่าวถึงคนที่จะมาอยู่อาศัยพ่อง ครับ คนที่มาอยู่อาศัยที่หมู่บ้าน หมู่ 8 หมู่ 6 นะครับ ครับ ครับ ขอให้มีความสุขความเจริญครับ ทุกคนนะครับ ครับ ครับ ขอบคุณมากนะครับ ครับ လၢတ်ႈတႆးၼိုင်ႈႁႃႉ။ ဢေႃႈ မႂ်ႇသုင်ၶႃႈ ပီႈၼွင်ႉဢၼ်တေမႃးယူႇတီႈၼႂ်း မူႇ 8 မူႇ 3 ၼႆႉၶႃႈၼေႃႈ ႁႂ်ႈမိူၼ်ၸိူင်ႉႁိုဝ်ၼႆ ႁႂ်ႈမီးတၢင်းသိူဝ်းၸႂ်ၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ ႁႂ်ႈယူႇလီမီးငိုၼ်းၶႃႈၼေႃႈ ယဝ်ႉၵေႃႈ ၸိူင်ႉႁိုဝ်ၼႆ မႃးယူႇၵၼ်ၼႆ လႆႈမႆႈၸႂ်ၶႃႈၼေႃႈ ၸိူင်ႉႁိုဝ်ႁဝ်းၶႃႈပဵၼ်တႆးၼင်ႇၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ ၸိူင်ႉႁိုဝ်မီးသင် ႁဝ်းၵေႃႈဢွၼ်ၵၼ်ၸွႆႈထႅမ်ၵၼ်ၶႃႈၼႃႇ ဢေႃႈၶႃႈ ၵေႃႈမီးၵၼ်ၼႆၶႃႈၼေႃႈ ၸိူင်ႉႁိုဝ်ၼႆၵေႃႈ မႂ်ႇသုင်ၶႃႈ ၶွပ်ႈၸႂ်ၼမ်ၶႃႈ ၵူႈၵေႃႉၵူၼ်းၶႃႈၼေႃႈ။ มาทางไรก่อนครับ ได้มอบกระเช้านะ ให้กับท่านนายกเทศมนตรีนะครับ เหมืองแก้วนะครับ เป็นที่ชื่นอกชื่นใจนะครับ เรียนเชิญต่อนะครับ ผู้ใหญ่บ้าน หมู่ใดก่อนครับ หมู่ 3 หรือหมู่ 8 ครับ หมู่ 8 รวยครับ เรียนเชิญครับ ท่านอาวุโสนะครับ สามัคคีเหนียวแน่น เรียนเชิญนะครับ เชิญครับ แล้วก็มีพี่สมพงษ์นะครับ ได้แจกข้าวนะ แจกข้าววันนะ ไปพี่น้องไต ไผใครเนี่ยก็ฮับเอาปอกเมือกินที่เฮือนค่ะเนาะ เอาค่ะ มาถ่ายรูปหมู่ก่อนก็ได้นะครับ ขออนุญาตเรียนเชิญนะ ผู้หลักผู้ใหญ่ทุกท่านนะครับ มาถ่ายรูปหมู่ก่อนนะครับ เชิญเลยครับ เจ้าภาพนะ คุณแสงทองมาแล้วเนาะ คุณสมพงษ์ ภรรยาไปไหนแล้ว မႂ်ႇသုင်ၶႃႈ ၵေႃႈ သြႃႇၸၢႆးၼႆႉၼေႃႈ ပေႃးဝႃႈပဵၼ်ၵႂၢမ်းတႆး ၸွႆႈလိူဝ်ပီႈၼွင်ႉၵူၼ်းတႆးၵေႃႈၼမ်။ ဢေႃႈၶႃႈ။ လၢႆမဵဝ်း လွင်ႈယႃႈယႃ ပၢႆးယူႇလီ ၵူႈမဵဝ်းမဵဝ်းၼေႃႈ ၸွႆႈထိုင်လွင်ႈ ၼယူဝ်းပၢႆး တၢင်းရတ်ႉထပၢၼ်း ၽၢႆႇပီႈၼွင်ႉတၢင်းထႆးႁဝ်းၸွမ်းၼႆၼေႃႈ။ ၶႃႈ ၵေႃႈပဵၼ်ၵႅၼ်ၼမ်းတၢင်း ၽၢႆႇယႃႈယႃ မေႃယႃထိူၼ်ႇ။ ဢေႃႈ မေႃယႃထိူၼ်ႇၵေႃႈပဵၼ် ဢဝ်ဝႂ်မႆႉဝႂ်တွၵ်ႇမႃးႁဵတ်းယႃႈယႃၼေႃႈ ဢဝ်ၸွႆႈၵူၼ်းမိူင်း။ ဢေႃႈ ၶႃႈ တႄႉၼႆႉၵေႃႈ ၸွႆႈတၢင်းဢူင်းၵွၼ်ႇ ၽုင်ပၺ်ႇၺႃႇၵၢၼ်ၽႅတ်ႇၽႅၼ်ထႆး လွင်ႈၸႂ်ႉယႃႈယႃ ပေႃးပဵၼ်ၵႂၢမ်းတႆးဝႃႈ ပိင်ႇၸႃႉႁႃႈပႃးၼေႃႈ။ ဢေႃႈ ပိင်ႇၸႃႉႁႃႈပႃးၼႆႉ မၼ်းပဵၼ်ယႃႈႁႃႈလၢၵ်ႈၼေႃႈ။ ၶႃႈ မိူဝ်ႈၼႆႉ ႁဝ်းၶႃႈ လႆႈယွၼ်းထၢမ် မႃးငၢၼ်းပီႈၽူင်းၼႆႉ ၶႂ်ႈလၢတ်ႈထိုင်ပီႈၼွင်ႉတႆး ဢၼ်သိုဝ်ႉတီႈၵၼ်ၼႆႉယူႇ ပဵၼ်ႁၼ်ထိုင်ၸိူင်ႉႁိုဝ်ၶႃႈ။ ဢေႃႈ ႁၼ်လီၸွမ်းဝႃႈ မၼ်းတေလႆႈႁဵတ်း မိူၼ်ၸိူင်ႉမိူင်းမိူင်းၼိုင်ႈၼေႃႈ မိူၼ်ၸိူင်ႉဝၢၼ်ႈဝၢၼ်ႈၼိုင်ႈၼႆႉၵေႃႈ ဢဝ်ပဝေႇလၼီႇတႆးဝႆႉၵႃႈၼႆႉႁေ ႁဵတ်းတၢင်း တီႈၵိူဝ်းၵုမ်ၽွင်ႈႁႃႉ ႁဵတ်းတၢင်း ပေႃးပဵၼ်ၵႂၢမ်းထႆးၵေႃႈ เชื่อมความสัมพันธ์ ၼေႃႈ။ ဢေႃႈ ၵေႃႈၵူႈၽၢႆႇၽၢႆႇၶဝ်ႈမႃးပၢႆး ဝႃႈပၢႆးၵၢၼ်ၵႃႉၵၢၼ်ၶၢႆၵေႃႈလီ ပၢႆးသင်ၵေႃႈလီၼႆႉ ႁဵတ်းဝႆႉၵႃႈၼႆႉၼႆႉ မၼ်းပဵၼ်တီႈၼႂ်းမိူင်းၸွမ်းၼေႃႈ လႄႈၵေႃႈ ၸုတုမ်ၵူၼ်းပီႈၼွင်ႉတႆးႁဝ်း တီႈယူႇၵူႈၽၢႆႇၽၢႆႇလႆႈႁႂ်ႈၼႆၼႃႇ။ တီႈပဵၼ်ၵၢင်မၼ်းဝႃႈၼႆၼေႃႈ။ ႁၼ်ၸွမ်း ႁၼ်ၸွမ်း။ မိူဝ်းယဝ်ႉ။ ၸူမ်းၼမ်ၼမ်ၶႃႈ ယိၼ်းလီ။ ဢေႃႈ ယူႇၼႂ်းၶႅမ်ႉၼႆႉၵူၺ်းၶႃႈ။ ယူႇမိူင်းၵိုင်ၶႃႈ။ ဢေႃႈၶႃႈ လႆႈၶဝ်ႈမိူဝ်းၼေႃႈ ၼႆတူၺ်းလူး။ ၼႆႉယူႇၼႂ်းၼႆႉၼေႃႈ ယူႇမႃးလၢႆပီယဝ်ႉၶႃႈ။ ဢေႃႈၶႃႈ ဢူဝ်း ၵိၼ်ဝၢၼ်ဝၢၼ်ၶႃႈၼႃႈ။ ၸူမ်းၶႃႈ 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 ၸူမ်းၶႃႈ။ ตอนนี้แจกข้าวสาร รับข้าวสาร แจกข้าวสาร รับข้าวสาร ႁဵတ်းတၢင်းလူႇ တၢင်းလူႇ။ ဢဝ် မႃးรับเน่อ မႃးรับเน่อ รับคนละหนึ่งชิ้น หนึ่งชิ้น แล้วก็ไป เอา เดินหน้า เดินหน้า แจกแล้วแจก แจกแล้วแจกเน่อ รับแล้วก็ไปเลย แบ่งกันรับ แบ่งกันรับ เชิญเลยครับ ก็แจกอยู่ข้างหลังอยู่นะ มาเอาข้าวสาร มาเอาข้าวสารครับ ข้าวสารให้ใครครับ ขอบคุณครับ ไปหมด ไปหมดไง